မႂ်ႇသုင်ၶႃႈ ၶလိပ်ႉၼႆႉမႃးထွမ်ႇၸွမ်း ၼမ်ႉၵီႇဝီႇၼႆႉၶႃႈၼေႃႈ။ ထွမ်ႇႁႂ်ႈမၼ်းသုတ်း တေလႆႈႁူႉဝႃႈ ၵိၼ်ယဝ်ႉ တေလႆႈသင်။ မိူၼ်ၼင်ႇဝႃႈ ႁဝ်းၶႃႈ မိူဝ်ႈလဵဝ် ႁဝ်းလႆႈႁိူၼ်းလႆႈၵႃး ဢၼ်ယူႇတၢင်းလင်ႁဝ်းၼႆႉၶႃႈၼႃႇ။ ၶလိပ်ႉၶႅမ်ႉၶႅမ်ႉလႅပ်ႈလႅပ်ႈ တေႁဵတ်းဢွၵ်ႇမႃးထႅင်ႈ ပီႈၼွင်ႉတႆးႁဝ်း ပၼ်ႁႅင်း ၸွႆႈသျႄးပၼ်သေၵမ်းတီႈၶႃႈ။ မႂ်ႇသုင်ၶႃႈ။ ၶႃႈ ဝၼ်းမိူဝ်ႈၼႆႉ မႃးယွၼ်းလၢတ်ႈပၼ်ထိုင် ၼမ်ႉမၢၵ်ႇမႆႉၶွင်သူးလဵၼ်းႁဝ်းၶႃႈ။ မီးယူႇသီႇမဵဝ်းၶႃႈၼႃႇ။ မီးၼမ်ႉမၢၵ်ႇၸွၵ်ႇ မီးၼမ်ႉမၢၵ်ႇဢိတ်ႇ ယဝ်ႉၵေႃႈ မီးၼမ်ႉမၢၵ်ႇၵႅင် မီးၼမ်ႉၵီႇဝီႇ။ သုတ်း လိုၼ်းသုတ်းၼႆႉ တေယွၼ်းလၢတ်ႈထိုင်ၵီႇဝီႇ။ ၵီႇဝီႇ ဢၼ်ဝႃႈၼၼ်ႉ မီးၽွၼ်းလီတႃႇၵူၼ်းမဵဝ်းလႂ်ၽွင်ႈၼႃႇ။ ပေႃးႁဝ်းၵိၼ်ၼႆ ၼိုင်ႈ ပၼ်ႁႅင်းတူဝ် ပၼ်ႁႅင်းၽိဝ်ၼႃႇ။ ၵီႇဝီႇ မီးဢၼ်ပွင်ႇပွင်ႇယူႇၼႆ ၼိုင်ႈ ဝီႇတႃႇမိၼ်ႇသီႇ ဝီႇတႃႇမိၼ်ႇသီႇၼႃႇ။ တေၸွႆႈပၼ်သင်ၶႃႈ၊ ၸွႆႈပၼ်ႁႄႉၵင်ႈယေႃးၵႃႇ၊ ၸွႆႈပၼ်လိူတ်ႈဢမ်ႇဢွၵ်ႇတၢမ်ၶဵဝ်ႈ၊ ၸွႆႈပၼ်မၢၵ်ႇတႃ ဢမ်ႇႁႂ်ႈသဵၼ်ႈလိူတ်ႈႁဝ်းဢွၼ်ႇဢွၼ်ႇ မၼ်းလူႉမၼ်းၵွႆၼႆၶႃႈၼေႃႈ။ ယဝ်ႉၵေႃႈ ၽူဝ်ႇထႅတ်ႉသီႇယမ်ႇ ၸွႆႈပၼ် ဢၼ်ၼႂ်းတူဝ်ပိူၼ်ႈႁဝ်းဝႃႈ လမ်းသႆႈႁဝ်းၼႆႉ ၸွႆႈယွႆႈလႅဝ်ပၼ် တၢင်းၵိၼ်ဢၼ်ႁဝ်းၶဝ်ႈၵိၼ်ၶဝ်ႈၵႂႃႇ။ ယဝ်ႉၵေႃႈ ၸွႆႈယွမ်းပၼ်ႁႅင်းလိူတ်ႈသုင်ၶႃႈ။ ႁႅင်းလိူတ်ႈသုင် ၽႂ်ပဵၼ်ယူႇၼႆ ၼမ်ႉၵီႇဝီႇ တေၸွႆႈလႆႈၶႃႈဢေႃႈ။ ၼမ်ႉပၢတ်ႈ ဢၼ်ၼၼ်ႉမႃး ၼႂ်းဝီႇတႃႇမိၼ်ႇသီႇ ၽူဝ်ႇထႅတ်ႉသီႇယမ်ႇၼႆႉ တေၸွႆႈသိူမ်သၢင်ႈၶေႃႇလႃႇၵျႅၼ်ႇ။ ၶေႃႇလႃႇၵျႅၼ်ႇၼၼ်ႉ ပွင်ႇဝႃႈႁိုဝ် ၼႃႈဢမ်ႇႁဵဝ်ႇ။ ပေႃးၼႃႈႁဵဝ်ႇ ၶေႃႇလႃႇၵျႅၼ်ႇၼႆႉ မၼ်းတေယုပ်ႈယွမ်းလူင်းၵႂႃႇ ဝႃႈၼၼ်ၶႃႈ။ ယဝ်ႉပဵၼ်မႃးထႅင်ႈၶႃႈ ၸွႆႈပၼ်ႁႅင်းလုၵ်ႈၶႃႈၼႃႇ လႄႈၵေႃႈ ႁႅင်းၶဵဝ်ႈ ႁႅင်းၶဵဝ်ႈၶႃႈ။ သမ်ႉဢမ်ႇပေႃးၶႃႈ တေၸွႆႈပၼ် ဢၼ်ႁဝ်းမီး မၢတ်ႇၸဵပ်းဢႃႇ ၼႃႇ မၼ်းပဵၼ်တုမ်ႇ ပဵၼ်ၽႄ ပိူၼ်ႈႁွင်ႉဝႃႈ မၼ်းဢမ်ႇႁၢင်ႈလီ မၼ်းဢမ်ႇမေႃႁၢႆၼႆ မၼ်းတေမေႃႁၢႆဝႆးၶိုၼ်ႈၶႃႈၼေႃႈ။ ယွမ်းထိုင်ယဝ်ႉ ၽိဝ်ၵေႃႈႁၢင်ႈလီ သမ်ႉဢမ်ႇပေႃးၶႃႈ တေႁဵတ်းႁႂ်ႈၽိဝ်ႁဝ်းၼႆႉ ဢမ်ႇမေႃယၢၼ်းၶႃႈၼႃႇ။ ၽိဝ်တေတိုင်ႇၶိုၼ်ႈ ၽိဝ်တေတိုင်ႇၶိုၼ်ႈၶႃႈ။ ၸွႆႈႁဵတ်းႁႂ်ႈ ၽႄပဵၼ် ဢၼ်ႁဝ်းပဵၼ်သိဝ်ပဵၼ်သင်ၼႆႉ မၼ်းမေႃႁၢႆဝႆးၶႃႈၼႃႇ မၼ်းမေႃဝႆး ႁၢႆဝႆး။ ယဝ်ႉၵေႃႈ ဢၼ်လမ်လမ်ဢႃႇ ၼႃႈႁဝ်းလမ်လမ် မၼ်းပဵၼ်ႁွႆးတုမ်ႇႁွႆးသိဝ်ၼႆႉ မေႃႁၢႆၶႃႈ။ ယဝ်ႉဢမ်ႇၵႃးၶႃႈ ၽိဝ်ႁဝ်းတေၶၢဝ်ၶိုၼ်ႈ ႁဵတ်းၼႆၶႃႈၼေႃႈ။ သမ်ႉလိူဝ်လိုၼ်းသုတ်းမႃး တေၸွႆႈႁႄႉၵင်ႈၼႃႇ ႁႄႉၵင်ႈ ႁဵတ်းႁႂ်ႈထၢတ်ႈတူဝ်ႁဝ်း မီးတၢင်း ႁၢမ်ႈပၼ်ယေႃးၵႃႇၼႃႇ ယေႃးၵႃႇ ဢမ်ႇဝႃႈပဵၼ်ဝတ်းဢႃႇ ဢမ်ႇဝႃႈပဵၼ် ပႅၵ်ႉထီးရီးယႃး ဢမ်ႇဝႃႈပဵၼ် ၶူဝ်ႇရူဝ်ႇၼႃႇဝႆႇရတ်ႉဢႃႇ ၼႆၼႃႇ။ ယဝ်ႉၵေႃႈ သဵၼ်ႈယႂ်ဢႃႁၢၼ်သုင်ၼႃႇ တေၸွႆႈပၼ်သင်ၶႃႈ ၸွႆႈပၼ်ၼႂ်းတူဝ်ၼႂ်းၶိင်းႁဝ်း ၼႂ်းသႆႈႁဝ်း ယွႆႈတၢင်းၵိၼ်။ ယဝ်ႉၵေႃႈ လူတ်း ၵူၼ်းဢၼ်ပဵၼ်လိူတ်ႈၸၢင် ၵူၼ်းဢၼ်မီးလိူတ်ႈဢေႇၶႃႈ။ ဢၼ်ၼႆႉပဵၼ်လွင်ႈသင်ၶႃႈ ၵီႇဝီႇ ဢၼ်ဝႃႈၼၼ်ႉၶႃႈ။ ၵီႇဝီႇ ဢမ်ႇမီးၶၢႆၼႂ်းမိူင်းထႆး ဢမ်ႇမီးပုၵ်ႇသွမ်ႈၼႂ်းမိူင်းထႆး မီးယူႇမိူင်းၵတ်း မိူင်းလၢင်ႈ ယူးရူပ်ႉဢႃႇ ၼိဝ်းၸီးလႅၼ်းၼႃႇ ၼႆၶႃႈၼေႃႈ။ ၵီႇဝီႇ ၵိၼ်ၵၼ်ၼႆႉ ၼိုင်ႈ ပေႃးႁဝ်းၵိၼ်ၵၼ် ၼိုင်ႈၵွၵ်း ၼႆၶႃႈၼႃႇ ပေႃးႁဝ်းသႂ်ႇဢႃႇ ၼိုင်ႈၵွၵ်းၼႆႉ ၼိုင်ႈၶူတ်ႇၼႆႉ တေပွင်ၼမ်ႉလႆႈ 10 ၶူတ်ႇၶႃႈၼႃႇ တေပွင်လႆႈၼမ်ႉလႆႈယူႇ 10 ၶူတ်ႇၶႃႈ။ တႄႇဝၼ်းမိူဝ်ႈၼႆႉ ပေႃးႁဝ်းသႂ်ႇၼမ်ႉၼႆႉ ႁဝ်းၶူဝ်ႁႂ်ႈႁဝ်းၵိၼ်ႁႂ်ႈၼႆၶႃႈၼႃႇ တေပၼ်ၽွၼ်းလီတႃႇၵူၼ်း ဢၼ်ၶႂ်ႈၽိဝ်ႁၢင်ႈလီဢႃႇ ၵူႈလွင်ႈလွင်ႈၶႃႈ။ မိူဝ်ႈၼႆႉ မႂ်ႇသုင် ယွၼ်းၽၢၵ်ႇတွၼ်ႈပၼ်ပီႈၼွင်ႉၶႃႈ။ ၽူႈလႂ်သေဢမ်ႇဝႃႈ ၶႂ်ႈၵိၼ်တၢင်းၵိၼ်ယဝ်ႉ ဢၢႆႈတွင်ႉဢမ်ႇယွႆႈ ၶဝ်ႈၽၵ်းၵေႃႈဢမ်ႇမေႃလႅဝ်သေပွၵ်ႈၼႆ ၵိၼ်ယဝ်ႉ ဢၢႆႈၵေႃႈတွင်ႉႁဝ်း ၸဵပ်းၸဵပ်းၶိုၼ်ႈၶိုၼ်ႈၵႅၼ်ႇၵႅၼ်ႇၼႆ ၼမ်ႉၵီႇဝီႇ တေၸွႆႈပၼ် ႁႅင်းလုၵ်ႈ ႁႅင်းထၢတ်ႈ ႁႅင်းယွႆႈ ႁႅင်း တႃႇလမ်းသႆႈႁဝ်း တေယွႆႈလႅဝ်ပၼ်တၢင်းၵိၼ်ဢၼ်ႁဝ်းၵိၼ်ၶဝ်ႈၵႂႃႇ။ ဝၼ်းမိူဝ်ႈၼႆႉ ယွၼ်းမႂ်ႇသုင်ၽၢၵ်ႇတွၼ်ႈပီႈၼွင်ႉတႆးႁဝ်းၶႃႈၼေႃႈ။ မႂ်ႇသုင်ၶႃႈ။ ၶႂ်ႈလႆႈၶႂ်ႈသိုဝ်ႉၼႆ သိုပ်ႇထၢမ် တွင်ႈထၢမ်မႃးၶႃႈ။ ႁဝ်းၶႃႈမီးၶၢႆ ပီႈၼွင်ႉႁဝ်းမီးၶၢႆ မိူင်းတႆးၵေႃႈမီး တီႈလႂ်ၵေႃႈမီးၶႃႈ။ မႂ်ႇသုင်ၶႃႈ။